You are listening to Shan Woman Podcast. ၶပ်ႉၶိုင်လူၺ်ႈ ၸုမ်းၵပ်းသၢၼ်လွင်ႈၼၢင်းယိင်းတႆး။ မႂ်ႇသုင် ၽူႈမႃးထွမ်ႇ Shan Woman Podcast ႁဝ်းၶႃႈတင်းသဵင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်း တိၼ်တိၼ်လႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈလႆႈႁၢင်ႈႁႅၼ်းမႃး ၶေႃႈမုၼ်းတီႈၵဵဝ်ႇလူၺ်ႈလွင်ႈၸႅၵ်ႇယႅၵ်ႈၸႅၵ်ႇၽႄ ဢိင်ၼိူဝ်လွင်ႈပႅၵ်ႇပိူင်ယိင်းၸၢႆး ၼႆဝႃႈမၼ်းပွင်ႇဝႃႈသင် မီးၽၢင်ႁၢင်ႈၸိူင်ႉႁိုဝ်ၽွင်ႈ ဝႃႈၸိူဝ်းၼႆႉၼႆၵေႃႈ တေမႃးဢုပ်ႇဢူဝ်းလႅၵ်ႈလၢႆႈပၼ် ၽူႈထွမ်ႇငိၼ်းႁဝ်းၶႃႈၵႂႃႇၶႃႈၼေႃႈ။ ၵေႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈ တေဢိင်ၼိူဝ်တီႈ တူဝ်ထူပ်းၶွင်ၶႃႈ ၵမ်ႈၽွင်ႈၵေႃႈတေပႃး ယဝ်ႉၵေႃႈလႆႈမႃးလဵပ်ႈႁဵၼ်းတူၺ်း တေလႆႈဝႃႈ ႁိုဝ်မႃးလဵပ်ႈႁဵၼ်းၶေႃႈမုၼ်းၸိူဝ်းၼႆႉသေ ယဝ်ႉၵေႃႈ ၶႂ်ႈမႃးလႅၵ်ႈလၢႆႈပၼ် ၽူႈထွမ်ႇငိၼ်းႁဝ်းၶႃႈၵႂႃႇၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉၵေႃႈ လွင်ႈၸႅၵ်ႇယႅၵ်ႈၸႅၵ်ႇၽႄ ဢိင်ၼိူဝ်လွင်ႈပႅၵ်ႇပိူင်ယိင်းၸၢႆးၼႆႉၼႆ တၢင်းဢင်းၵိတ်ႉမၼ်းတေႁွင်ႉဝႃႈ gender discrimination ၼႆၶႃႈၼေႃႈ။ ၵေႃႈ ပေႃးႁဝ်းၶႃႈလၢတ်ႈထိုင်လွင်ႈၼႆႉၼႆတႄႉၵေႃႈ ႁဝ်းၶႃႈတေ လႆႈဝႃႈ ႁိုဝ် မိူဝ်ႈႁဝ်းၵေႃႉၼႆႉၼႆ ႁဝ်းၶႃႈဢမ်ႇႁူႉၶႃႈၼေႃႈဝႃႈ ဢဝ် ဢၼ်ၼႆႉမၼ်းပဵၼ်လွင်ႈၸႅၵ်ႇယႅၵ်ႈၸႅၵ်ႇၽႄဝႆႉ ဢိင်ၼိူဝ်တီႈႁဝ်းၶႃႈပဵၼ်ၼၢင်းယိင်း ပဵၼ်ၵူၼ်းၸၢႆးသေ ယဝ်ႉၵေႃႈ ႁဝ်းၶႃႈၺႃးထုၵ်ႇၺႃးလွင်ႈၸႅၵ်ႇယႅၵ်ႈၸႅၵ်ႇၽႄၸိူဝ်းၼႆႉ ၵိူတ်ႇၶိုၼ်ႈမႃးၼႆတႄႉၵေႃႈ ႁဝ်းၶႃႈတေဢမ်ႇတၼ်း တေဝႃႈ ႁိုဝ် ဢမ်ႇၽၢင်ႉသတိတူၺ်း ဢမ်ႇႁူႉဝႃႈလွင်ႈၼႆႉပဵၼ်လွင်ႈၸႅၵ်ႇယႅၵ်ႈၸႅၵ်ႇၽႄ ဝႃႈၸိူဝ်းၼႆႉၵေႃႈ တေမီးတင်းၼမ်ၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈမႃးတူၺ်းၼႆတႄႉၵေႃႈ လွင်ႈၼႆႉမၼ်းပဵၼ်ၵွပ်ႈပိူဝ်ႈဝႃႈ မီးၵူၼ်းသေၵေႃႉၵေႃႉၶႃႈၼေႃႈ ထုၵ်ႇၺႃးလွင်ႈႁဵတ်းႁၢႆႉၸႃႉ လွင်ႈဢမ်ႇလီသႂ်ႇလႄႈသင်ႁႃႉ ၼၼ်ႉၵေႃႈ ဢမ်ႇလႆႈလွင်ႈၽဵင်ႇပဵင်း ဢိင်ၼိူဝ်တီႈလွင်ႈပႅၵ်ႇပိူင်ယိင်းၸၢႆးသေ ယဝ်ႉၵေႃႈ ဢမ်ႇလႆႈႁပ်ႉလွင်ႈၽဵင်ႇပဵင်း ၸိူဝ်းၼႆႉၵေႃႈတေမီးၶႃႈၼေႃႈ။ ၵေႃႈတေမီးတီႈလႂ်ၽွင်ႈၼႆတႄႉၵေႃႈ ၼိုင်ႈတႄႉၵေႃႈ ႁဝ်းၶႃႈတေၵႆႉႁၼ် လွင်ႈႁႄႉႁၢမ်ႈ တွၼ်ႈတႃႇတေၶဝ်ႈထိုင်ပၢႆးပိင်ႇၺႃႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၼႆတႄႉၵေႃႈ မိူဝ်ႈႁဝ်းၶႃႈ ၵေႃႉၼႆႉၶႃႈၼေႃႈ ႁဝ်းၶႃႈတေၵႆႉႁၼ်ဝႃႈ သင်ၸိူင်ႉဝႃႈပဵၼ်ၼၢင်းယိင်း ဢမ်ႇလူဝ်ႇႁဵၼ်းသုင်ၵေႃႈလႆႈၼၼ်ႉၶႃႈၼႃႇၼေႃႈ။ ၵေႃႈ ဢေႃႈ သင်ၸိူင်ႉဝႃႈ ႁဵၼ်းမေႃဢၢၼ်ႇလိၵ်ႈဢိတ်းၼိုင်ႈယဝ်ႉသေ ယဝ်ႉၵေႃႈ မွၵ်ႈႁႄတၼ်း 4 တၼ်း 5 ၼႆႉၵူၺ်းၵေႃႈယဝ်ႉ ဢဝ်လူင်းၵျွင်းလႆႈယဝ်ႉၼၼ်ႉၶႃႈၼႃႇၼေႃႈ။ ပေႃႈမႄႈတေသႂ်ႇလူင်းၵျွင်းသေ ယဝ်ႉၵေႃႈ ၵႂႃႇႁဵတ်းၵၢၼ် ႁဵတ်းၵၢၼ်ႁႆႈၵၢၼ်ၼႃးႁႃႉ ႁဵတ်းၵၢၼ်ႁိူၼ်းၵၢၼ်ယေးႁႃႉၼၼ်ႉၶႃႈၼႃႇၼေႃႈ။ ၸွမ်းၸိူင်ႉၼၼ်ၵေႃႈတေမီး။ ၵူၺ်းၵႃႈတႄႉၵေႃႈ သင်ဝႃႈပဵၼ်ၵူၼ်းၸၢႆးၼႆတႄႉၵေႃႈ တေမီးမိူၼ်ၸိူင်ႉၼင်ႇဝႃႈ တေလႆႈဝႃႈ ႁိုဝ် ႁဵၼ်းသုင်သုင်လႆႈၼၼ်ႉၶႃႈၼႃႇၼေႃႈ။ ၵေႃႈဝႃႈပဵၼ်ၵူၼ်းၸၢႆးၼႆတႄႉၵေႃႈ ပၼ်ႁဵၼ်းဝႃႈၸိူင်ႉၼႆၵေႃႈတေမီးၶႃႈၼေႃႈ။ ၵေႃႈတေလႆႈႁၼ်ဝႃႈ ဢၼ်ၼႆႉၵေႃႈဢၼ်ၼိုင်ႈၶႃႈၼေႃႈ တီႈႁဝ်းၶႃႈတေႁၼ်။ ယဝ်ႉၵေႃႈ ထႅင်ႈဢၼ်ၼိုင်ႈတႄႉၵေႃႈ တေၵဵဝ်ႇလူၺ်ႈလွင်ႈၼႃႈၵၢၼ်ၶႃႈၼေႃႈ။ ၼႃႈၵၢၼ်ဝႃႈၸိူင်ႉၼႆၼႆတႄႉၵေႃႈ ပေႃးပဵၼ်ၼၢင်းယိင်း ႁဵတ်းၵၢၼ်လႆႈတမ်ႇၼႅင်ႇၼႆၵူၺ်း ပေႃးပဵၼ်ၵူၼ်းၸၢႆး ႁဵတ်းၵၢၼ်လႆႈတမ်ႇၼႅင်ႇၼႆၵူၺ်းၼႆၵေႃႈ ဢေႃႈ တေမီးပၵ်းပိူင်ၸိူဝ်းၼၼ်ႉမႃး တေမီးပၵ်းပိူင်ၸိူဝ်းၼၼ်ႉဝႆႉၼႂ်းၼႃႈၵၢၼ် ၵၢၼ်ငၢၼ်းဝႃႈၸိူင်ႉၼႆၼႆၵေႃႈ တေၵႆႉႁၼ်ၵၼ်ၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ ၵၢၼ်လုမ်းလႃးတူၺ်းထိုင်ပၢႆးယူႇလီဝႃႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈတႄႉၵေႃႈ ဢမ်ႇလႆႈႁပ်ႉၵႃႈၸၢင်ႈၽဵင်ႇပဵင်းၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေၵႆႉၵႆႉႁၼ်ၶႃႈၼေႃႈ။ သင်ၸိူင်ႉဝႃႈ ပဵၼ်ၼၢင်းယိင်းၼႆ လႆႈၵႃႈၸၢင်ႈ 300 400 ဝၢတ်ႇႁႃႉၼၼ်ႉၶႃႈၼေႃႈ။ ၼၼ်ႉၵေႃႈ ပေႃးပဵၼ်ၵူၼ်းၸၢႆးႁႃႉ လႆႈ 500 ဝၢတ်ႇႁႃႉ ဝႃႈၸိူင်ႉၼႆၵေႃႈ တေမီးၶႃႈၼေႃႈ။ ၸွမ်းၸိူင်ႉၼႆၵေႃႈ ႁဝ်းၶႃႈတေၵႆႉၵႆႉလႆႈႁၼ်ၵၼ်ၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ ႁဝ်းၶႃႈ ထုၵ်ႇၺႃးယႃႉၵဝ်းတၢင်းၵႃႇမၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၵၢၼ်ၸႅၵ်ႇယႅၵ်ႈၸႅၵ်ႇၽႄ ပဵၼ်ၵၢၼ်ပူၼ်ႉပႅၼ်ဢၼ်ၼိုင်ႈၶႃႈၼေႃႈ။ တေမီးထႅင်ႈတင်းၼမ်တင်းလၢႆၶႃႈၼေႃႈ တီႈၵဵဝ်ႇလူၺ်ႈလွင်ႈၸိူဝ်းၼႆႉ။ ဢေႃႈၶႃႈ ထႅင်ႈဢၼ်ၼိုင်ႈၵေႃႈ ႁဝ်းၶႃႈမႃးတူၺ်းလွင်ႈၸႅၵ်ႇယႅၵ်ႈၸႅၵ်ႇၽႄ ဢိင်ၼိူဝ်လွင်ႈပႅၵ်ႇပိူင်ယိင်းၸၢႆးၼႆႉ မၼ်းမီးတီႈလၢႆလၢႆၼၼ်ႉၶႃႈၼေႃႈ။ မိူဝ်ႈၵႆႈၵေႃႈ တေပႃးၵမ်ႈၽွင်ႈယဝ်ႉၶႃႈၼေႃႈ။ ၵေႃႈ ဢွၼ်တၢင်းသုတ်းၵေႃႈ တေပဵၼ်တီႈႁဵတ်းၵၢၼ်ၼၼ်ႉၶႃႈၼေႃႈ။ တီႈႁဵတ်းၵၢၼ်ၼႆႉ မီးၸိူင်ႉႁိုဝ်လႃႇၼႆတႄႉၵေႃႈ ၼိုင်ႈၵေႃႈ မိူၼ်မိူဝ်ႈၵႆႈတီႈႁဝ်းၶႃႈလၢတ်ႈမႃးၶႃႈၼေႃႈ ဝႃႈပၼ်ၵႃႈၸၢင်ႈၽဵင်ႇပဵင်းၵၼ် ဢၼ်ၼႆႉၵေႃႈ တေမီးမႃးတီႈႁဵတ်းၵၢၼ်။ ထႅင်ႈဢၼ်ၼိုင်ႈၵေႃႈ မီးပၢႆးဝူၼ်ႉဢၼ်တေႁၼ်ထိုင် မီးပၢႆးဝူၼ်ႉဢၼ်ပဵၼ်ပိူင်တၢႆဝႆႉၼၼ်ႉၶႃႈၼေႃႈ ပဵၼ်ၸႂ်ဝႆႉၽၢႆႇလႂ်ၽၢႆႇၼိုင်ႈ ဝႃႈၸိူင်ႉၼႆၵေႃႈ တေမီးၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ လွင်ႈတီႈ ဢမ်ႇၶိုၼ်ႈပၼ်ၸၼ်ႉထၢၼ်ႈၼၼ်ႉၶႃႈၼေႃႈ။ ႁဝ်းႁဵတ်းၵၢၼ်မႃး ႁိုင်ယဝ်ႉ ႁဝ်းမေႃၵူႈမဵဝ်းသေတႃႉၵေႃႈ ဢိင်ၼိူဝ်တီႈႁဝ်းပဵၼ်ယိင်း ဢိင်ၼိူဝ်တီႈႁဝ်းပဵၼ်ၸၢႆးသေယဝ်ႉၵေႃႈ ဢမ်ႇလႆႈၶိုၼ်ႈၸၼ်ႉထၢၼ်ႈႁႃႉ ဝႃႈၸိူင်ႉၼႆၵေႃႈ တေမီးၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈၼႆၵေႃႈ ႁဝ်းၶႃႈၵေႃႈ တေမီးလွင်ႈၶိုပ်ႈၼႃႈၶိုၼ်ႈယႂ်ႇမႃးၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ မီးလွင်ႈယႃႉၵဝ်းၵၼ် မီးလွင်ႈယႃႉၵဝ်းၼႂ်းၼႃႈၵၢၼ်ၵၼ် ဝႃႈၸိူင်ႉၼႆၵေႃႈ တေၵိူတ်ႇၶိုၼ်ႈမႃးလႆႈ။ ထႅင်ႈဢၼ်ၼိုင်ႈတႄႉၵေႃႈ မီးလွင်ႈၸႅၵ်ႇယႅၵ်ႈၸႅၵ်ႇၽႄဝႆႉ မိူဝ်ႈၽွင်း ၼၢင်းယိင်းႁဝ်းၶႃႈ ၸပ်းတွင်ႉ ဝႃႈၸိူင်ႉၼႆၼႆၵေႃႈ တေမီးမႃး။ ထႅင်ႈဢၼ်ၵေႃႈ တေပဵၼ် ဢွင်ႈတီႈ တီႈႁဝ်းၶႃႈႁဵတ်းၵၢၼ် မီးလွင်ႈႁူမ်ႇလူမ်ႈလႄႈသင်ႁႃႉ ဝႃႈၼေႃႈ။ ယဝ်ႉၵေႃႈ တမ်းဝၢင်းပၵ်းပိူင်လွင်ႈၼုင်ႈဝႆ လွင်ႈၼုင်ႈဝႆလႄႈသင်ႁႃႉ ၼၼ်ႉၵေႃႈ ၸၼ်ႉထၢၼ်ႈၼိူဝ်ၽၢင်ႁၢင်ႈ တီႈဢၼ်တီႈႁဝ်းၶႃႈပဵၼ်ၼၼ်ႉၶႃႈၼေႃႈ။ သူမ်မုတ်ႉဝႃႈ ႁဝ်းၵျိူၵ်ႈၼုင်ႈၵူၼ်ႈၵူၺ်း ဢမ်ႇၵျိူၵ်ႈၼုင်ႈသိၼ်ႈ ပေႃးပဵၼ်ၼၢင်းယိင်းၼၼ်ႉၶႃႈၼေႃႈ ဢမ်ႇၵျိူၵ်ႈၼုင်ႈၼႆၵေႃႈ ႁဝ်းတေမီးပၵ်းပိူင်ဝႆႉဝႃႈ ပေႃးပဵၼ်ၼၢင်းယိင်းၼႆ တေလႆႈၼုင်ႈသိၼ်ႈၵူၺ်း ဝႃႈၸိူင်ႉၼႆၵေႃႈ တေမီးၼၼ်ႉၶႃႈၼေႃႈ။ ပေႃးၶႃႈမႃးတူၺ်းၼၼ်ႉၵေႃႈ တေပဵၼ်ဝႃႈ ၸႅၵ်ႇယႅၵ်ႈၵၼ်ဝႆႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈႁဵတ်းၵၢၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ထႅင်ႈဢၼ်ၼိုင်ႈတႄႉၵေႃႈ ႁဝ်းၶႃႈမႃးတူၺ်း လွင်ႈၸႅၵ်ႇယႅၵ်ႈၸႅၵ်ႇၽႄ ဢိင်ၼိူဝ်လွင်ႈပႅင်ႇပိူင်ႈယိင်းၸၢႆး တီႈႁူင်းႁဵၼ်းတူၺ်းၼၼ်ႉၶႃႈၼေႃႈ။ သင်ၸိူင်ႉဝႃႈ တီႈႁူင်းႁဵၼ်းၼႆႉတႄႉၵေႃႈ တေမီးလွင်ႈ သိုၵ်းသမ်ႇ တီႈဢမ်ႇမိူၼ်ၵၼ် ၸိူင်ႉၼႆၵေႃႈ တေမီးၶႃႈၼေႃႈ။ ဢိင်ၼိူဝ်တီႈႁဝ်းၶႃႈပဵၼ်ၼၢင်းယိင်းၵူၼ်းၸၢႆးသေၵေႃႈ မီးၵၢၼ်သိုၵ်းသမ်ႇ တီႈဢမ်ႇမိူၼ်ၵၼ်ႁႃႉ ဝႃႈၸိူင်ႉၼႆၵေႃႈ တေမီးမႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈတႄႉၵေႃႈ မၢင်ပွၵ်ႈၼႆႉ လွင်ႈၸႅၵ်ႇယႅၵ်ႈၸႅၵ်ႇၽႄၼႆႉ တေမႃး တေလႆႈဝႃႈ မႃးၵိုၵ်းမႃးပႃး တႄႇမိူဝ်ႈလႂ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပေႃးပဵၼ် လွၼ်ႇယိင်းၼႆတႄႉၵေႃႈ တေဢမ်ႇၶႅၼ်ႇပၢႆးၼပ်ႉႁႃႉ ဝႃႈၸိူင်ႉၼႆၼႆၵေႃႈ မၼ်းတေယူႇဝႆႉတီႈၼႂ်း တေလႆႈဝႃႈႁိုဝ် မၼ်းတေယူႇဝႆႉတီႈ တၢင်းဝူၼ်ႉၶွင်ၵူၼ်းႁဝ်းၶႃႈဝႆႉၼၼ်ႉၶႃႈၼေႃႈ။ ပေႃးပဵၼ်ၼၢင်းယိင်းၼႆ ပေႃးၶႅၼ်ႇပၢႆးၼပ်ႉဢေႉ ပေႃးပဵၼ်ၵူၼ်းၸၢႆးၼႆ ၶႅၼ်ႇပၢႆးၼပ်ႉဢေႉ ၼၼ်ႉၵေႃႈ ပေႃးပဵၼ်ၵူၼ်းၸၢႆးၼႆ တေလႆႈႁတ်းႁတ်းႁၢၼ်ႁၢၼ်ၵူၺ်း တေဢမ်ႇလႆႈမိူၼ်မႄႈယိင်းႁႃႉ ၼၼ်ႉၵေႃႈ တေဢမ်ႇလႆႈၵႂႃႇလဵၼ်ႈႁႂ်ႈၵေႃႉၼၢင်းယိင်း ပေႃးၵေႃႉၼၢင်းယိင်းၵေႃႈ တေဢမ်ႇလႆႈလဵၼ်ႈႁႂ်ႈၵေႃႉၵူၼ်းၸၢႆးႁႃႉ ဝႃႈၸိူင်ႉၼႆၼႆၵေႃႈ မၼ်းၵေႃႈတေမီးပိူင်မၼ်း တေလႆႈဝႃႈ ႁႂ်ႈႁဝ်းၶႃႈ တၢင်းယုမ်ႇယမ်လႄႈသင်ႁႃႉ လွင်ႈၽိင်ႈထုင်းႁဝ်းၶႃႈလႄႈသင်ႁႃႉ ဝႃႈၸိူင်ႉၼႆ မၼ်းၵေႃႈတေမီးမႃး တႄႇမိူဝ်ႈလႂ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆ ပေႃးႁဝ်းၶႃႈမႃးတူၺ်းၼႆတႄႉၵေႃႈ တီႈႁူင်းႁဵၼ်းၵူၺ်းၵေႃႈ မၼ်းၵေႃႈတေမီးလွင်ႈၸႅၵ်ႇယႅၵ်ႈၸႅၵ်ႇၽႄ ၸွမ်းၸိူင်ႉၼႆမႃး တႄႇမိူဝ်ႈလႂ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈဢၼ်ၼိုင်ႈ။ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈတၢင်းၵျိူၵ်ႈ လင် တေလႆႈဝႃႈႁိုဝ် တၢင်းၵျိူၵ်ႈၵႃႇမ တူဝ်ၸဝ်ႈၵဝ်ႇသေၼႆၵေႃႈ ထုၵ်ႇယႃႉၵဝ်းလႄႈသင်ႁႃႉ တၢင်ႇႁွင်ႉၸိုဝ်ႈ ဢၼ်တီႈႁဝ်းၶႃႈဢမ်ႇၵျိူၵ်ႈလႄႈသင်ႁႃႉၼၼ်ႉၶႃႈၼေႃႈ။ သင်ၸိူင်ႉဝႃႈႁဝ်းၶႃႈပဵၼ် တေလႆႈဝႃႈ သင်ၸိူင်ႉဝႃႈႁဝ်းၶႃႈပဵၼ်ၵူၼ်းၸၢႆး တႄႇဝႃႈတႄႉၵေႃႈ ႁဝ်းၶႃႈၵျိူၵ်ႈတႅင်ႇတူဝ်ပဵၼ်မႄႈယိင်းၼႆၵေႃႈ ႁဝ်းၶႃႈထုၵ်ႇႁွင်ႉဝႃႈ ဢၢႆႈၽူႈမႄႈႁႃႉ ဝႃႈၸိူင်ႉၼႆၵေႃႈ ႁဝ်းၶႃႈတေၺႃးႁွင်ႉႁႂ်ႈၼၼ်ႉၵႂႃႇၼၼ်ႉၶႃႈၼေႃႈ။ ဢၼ်ၼၼ်ႉၼႆႉ ႁဝ်းၶႃႈပဵၼ်ဢၼ်တီႈႁဝ်းၶႃႈဢမ်ႇၵျိူၵ်ႈ တႄႇဝႃႈတႄႉၵေႃႈ ၵူၼ်းႁိမ်းႁွမ်းႁဝ်းၶႃႈ ႁွင်ႉႁဝ်း ၸိုဝ်ႈၸိူင်ႉၼႆၼႆ ႁဝ်းၶႃႈဢမ်ႇၵျိူၵ်ႈၼႆၵေႃႈ မၼ်းၵေႃႈတေမီးဝႃႈ ဢေႃႈ ဢၼ်ၼႆႉၵေႃႈပဵၼ်ၵၢၼ်လွင်ႈ ၸႅၵ်ႇယႅၵ်ႈၸႅၵ်ႇၽႄၵၼ် တီႈႁူင်းႁဵၼ်းၼၼ်ႉၶႃႈၼေႃႈ။ တီႈႁူင်းႁဵၼ်းႁဝ်းၶႃႈ တေၵႆႉလႆႈၺႃး တူၺ်းၵေႃႈ ဢူၺ်းသေ ဝႃႈၸိူင်ႉၼႆဝႃႈၼႆၵေႃႈ တေမီးၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈတႄႉၵေႃႈ ႁဝ်းၶႃႈ တေၵႆႉၺႃးၶူးသွၼ် မေႃသွၼ်ႁဝ်းၶႃႈ လၢတ်ႈၼၼ်ႉၶႃႈၼေႃႈ။ လၢတ်ႈဝႃႈ မီးတၢင်းမုင်ႈမွင်းဝႆႉၼိူဝ်တီႈႁဝ်းၶဝ် ပေႃးပဵၼ်ၼၢင်းယိင်းၼႆ မုင်ႈမွင်းႁႂ်ႈပဵၼ်မဵဝ်းၼႆဝႆႉ၊ ပေႃးပဵၼ်ၵူၼ်းၸၢႆးႁႃႉ မုင်ႈမွင်းႁႂ်ႈပဵၼ်မဵဝ်းၼႆၼႆၵေႃႈ မၼ်းတေမီးၵၢၼ်တီႈ မုင်ႈမွင်းဢမ်ႇမိူၼ်ၵၼ်ဝႆႉၼၼ်ႉၶႃႈၼေႃႈ။ ၵူၺ်းၵႃႈတႄႉၵေႃႈ တေလႆႈဝႃႈ ႁဝ်းၶႃႈပဵၼ်ၵူၼ်းမိူၼ်ၵၼ်ၵူႈၵေႃႉၵူၺ်း။ သင်ၸိူင်ႉဝႃႈ ပေႃးၼၢင်းယိင်းသမ်ႉ ၶႂ်ႈပဵၼ်မေႃၵေႃႈ တိုၼ်းတေလႆႈပဵၼ်မေႃလႆႈၼၼ်ႉၶႃႈၼေႃႈ။ ၵူၼ်းၸၢႆးၵေႃႈ ၶႂ်ႈပဵၼ်မေႃၵေႃႈ ပဵၼ်မေႃလႆႈၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ ပေႃးပဵၼ်ၼၢင်းယိင်းၼႆ တေလႆႈၵႂႃႇပဵၼ် တေလႆႈဝႃႈႁိုဝ် တေလႆႈၵႂႃႇႁဵတ်း မိူၼ်ၸိူင်ႉဝႃႈ မႄႈဝၢၼ်ႈဢွၼ်ႇႁႃႉ လုမ်းလႃးတူၺ်းထိုင် ၵူၼ်းယူႇလီဢွၼ်ႇႁႃႉ ႁႂ်ႈၼၼ်ႉၵူၺ်း ဢမ်ႇၸႂ်ႈၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ ၸၢင်ႈပဵၼ်မေႃယႂ်ႇမႃးလႆႈ ပဵၼ်မေႃလူင်ၼႂ်းႁူင်းယႃလႆႈ ဝႃႈၸိူင်ႉၼၼ်ၵေႃႈ ႁဵတ်းလႆႈမိူၼ်ၵၼ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈၼႆၵေႃႈ လႆႈဝႃႈ လွင်ႈၸႅၵ်ႇယႅၵ်ႈၸႅၵ်ႇၽႄၸိူဝ်းၼႆႉၼႆၵေႃႈ မၼ်းၵေႃႈတေမီးမႃး တႄႇမိူဝ်ႈႁဝ်းၶႃႈယူႇၵျွင်း တီႈႁူင်းႁဵၼ်းႁဝ်းၶႃႈ ဝႃႈၸိူင်ႉၼႆၵေႃႈ တေမီးမႃးၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈဢၼ်ၼိုင်ႈတႄႉၵေႃႈ လွင်ႈၸႅၵ်ႇယႅၵ်ႈၸႅၵ်ႇၽႄ ဢိင်ၼိူဝ်လွင်ႈပႅၵ်ႇပိူင်ယိင်းၸၢႆး တီႈၼႂ်းမုင်ႉႁေႃႁိူၼ်းၼၼ်ႉၶႃႈၼေႃႈ။ တီႈၼႂ်းမုင်ႉႁေႃႁိူၼ်းၼႆႉ တေမီးၸိူင်ႉႁိုဝ်ၼႆတႄႉၵေႃႈ တူဝ်ယၢင်ႇမၼ်းတႄႉၵေႃႈ သင်ၸိူင်ႉဝႃႈ ႁဝ်းၶႃႈပဵၼ်ၽူႈၸၢႆးၼၼ်ႉၶႃႈၼေႃႈ။ ၽူႈၸၢႆးၼႆတႄႉၵေႃႈ တေလႆႈၵႂႃႇ ထၢၵ်ႇယိူဝ်ႈႁႃႉ ၸွၼ်ႉယိူဝ်ႈယႃႈႁႃႉ ၶုတ်းသူၼ်ႁႃႉ ဝႃႈၸိူင်ႉၼႆၶႃႈၼေႃႈ။ သင်ၸိူင်ႉဝႃႈ ပဵၼ်ဢွၼ်ႇယိင်း ပဵၼ်ၽူႈယိင်းၼႆတႄႉၵေႃႈ မီးပုၼ်ႈၽွၼ်း တွၼ်ႈတႃႇတေႁဵတ်းၵၢၼ်ႁိူၼ်းၵၢၼ်ယေးႁႃႉ ၼၼ်ႉၵေႃႈ လွင်ႈႁဵတ်းႁုင်ၶဝ်ႈႁုင်ၽၵ်း ႁဵတ်းလွင်ႈမူတ်းသႂ် ဝႃႈၸိူင်ႉၼႆၼၼ်ႉၶႃႈၼေႃႈ။ ၼၼ်ႉၵေႃႈ တေႁၼ်လႆႈဝႃႈ ပေႃးပဵၼ်ၼႂ်းၼႃႈႁိူၼ်းၼႆတႄႉၵေႃႈ တေပႅင်ႇ တေၸႅၵ်ႇယႅၵ်ႈၵၼ်ဝႆႉၸိူင်ႉၼႆၼႆၶႃႈၼေႃႈ။ ၵေႃႈ ပေႃးၶႃႈမႃးတူၺ်း လွင်ႈၸႅၵ်ႇယႅၵ်ႈၸႅၵ်ႇၽႄ ၼႃႈတီႈပုၼ်ႈၽွၼ်း ၼႂ်းမုင်ႉႁေႃႁိူၼ်းဢၼ်ၼႆႉၼႆၶႃႈၼေႃႈ။ တၢင်းၼိူဝ်ၼႆႉၼႆႉ မၼ်းတေၼႄလုၵ်ႈဢွၼ်ႇလႆႈဝႃႈ ၵေႃႉပဵၼ်ပေႃႈမႄႈ မုင်ႈမွင်းဝႆႉဝႃႈ လုၵ်ႈဢွၼ်ႇၶဝ်ၶႃႈၼေႃႈ လႆႈႁပ်ႉဢဝ်ပုၼ်ႈၽွၼ်း တီႈပႅၵ်ႇပိူင်ႈၵၼ် ဢိင်ၼိူဝ်လွင်ႈပႅၵ်ႇပိူင်ႈယိင်းၸၢႆးၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ႁၢင်ႈၽၢင်လွင်ႈၸႅၵ်ႇယႅၵ်ႈၸႅၵ်ႇၽႄၼႆႉ တေမီးသင်လၢႆလၢႆလႃႇၼႆတႄႉၵေႃႈ ၸႅၵ်ႇယႅၵ်ႈၸႅၵ်ႇၽႄ လွင်ႈဢသၢၵ်ႈၶႃႈၼေႃႈ။ သင်ၸိူင်ႉဝႃႈ ဢသၢၵ်ႈယႂ်ႇ တေမီးသုၼ်ႇမိူၼ်ၼႆ၊ သင်ၸိူင်ႉဝႃႈ ဢသၢၵ်ႈလဵၵ်ႉ တေမီးသုၼ်ႇထႅင်ႈမဵဝ်း ႁႂ်ႈၼႆ မၼ်းၵေႃႈတေဢမ်ႇမိူၼ်ၵၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၸႅၵ်ႇယႅၵ်ႈၸႅၵ်ႇၽႄ လွင်ႈပဵၼ် ၵူၼ်းတုၵ်ႉၶိတႃႉၼၼ်ႉၶႃႈၼေႃႈ။ မၢင်ပွၵ်ႈၼႆႉ ႁဝ်းၶႃႈ ပေႃးႁၼ်ၵူၼ်းတုၵ်ႉၶိတႃႉ ဝႃႈၸိူင်ႉၼႆၼႆၵေႃႈ ႁဝ်းၶႃႈတေၸႅၵ်ႇယႅၵ်ႈၸႅၵ်ႇၽႄၵႂႃႇ ၸိူင်ႉၼႆၵေႃႈ တေမီးၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ လွင်ႈၸႅၵ်ႇယႅၵ်ႈၸႅၵ်ႇၽႄ လွင်ႈတၢင်းၵျိူၵ်ႈ လွင်ႈတၢင်းလိူၵ်ႈၵႃႇမ ဝႃႈၸိူင်ႉၼႆၵေႃႈ တေမီးၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ လွင်ႈၸႅၵ်ႇယႅၵ်ႈၸႅၵ်ႇၽႄ ၸၼ်ႉထၢၼ်ႈလွင်ႈပဵၼ်ပေႃႈမႄႈၶႃႈၼေႃႈ။ ယဝ်ႉၵေႃႈ လွင်ႈၸႅၵ်ႇယႅၵ်ႈၸႅၵ်ႇၽႄ လွင်ႈၵိူဝ်းယမ်ၶႃႈၼေႃႈ။ ထႅင်ႈၼိုင်ႈၵေႃႈ လွင်ႈၸႅၵ်ႇယႅၵ်ႈၸႅၵ်ႇၽႄ လွင်ႈၸိူဝ်ႉၶိူဝ်းၶႃႈၼေႃႈ။ ႁဝ်းၶႃႈပဵၼ်ၸိူဝ်ႉၶိူဝ်းၼႆႉ မၼ်းပဵၼ်ၸိူဝ်ႉၶိူဝ်းၼႆႉၼႆၵေႃႈ ႁဝ်းၶႃႈတေၸႅၵ်ႇယႅၵ်ႈၸႅၵ်ႇၽႄၵၼ် ၸိူဝ်းၼႆႉၵေႃႈတေမီး။ ထႅင်ႈၼိုင်ႈၵေႃႈ လွင်ႈတီႈပဵၼ်ၼၢင်းယိင်းဢၼ်ၸပ်းတွင်ႉဝႃႈ ၸိူဝ်းၼႆႉၵေႃႈ တေၵႆႉလႆႈႁၼ်ၶႃႈၼေႃႈ။ ယဝ်ႉၵေႃႈ ထႅင်ႈၼိုင်ႈၵေႃႈ လွင်ႈၸႅၵ်ႇယႅၵ်ႈၸႅၵ်ႇၽႄ လူၺ်ႈတီႈတၢင်းၵႃႇမၶႃႈၼႃႇၼေႃႈ။ ယႃႉၵဝ်း တၢင်းၵႃႇမလႄႈသင်ႁႃႉဝႃႈ ၸိူဝ်းၼႆႉၵေႃႈတေမီး။ ယဝ်ႉၵေႃႈ ၸႅၵ်ႇယႅၵ်ႈၸႅၵ်ႇၽႄ လွင်ႈၶိူဝ်းၵူၼ်း လွင်ႈသီၽိဝ်ၼိူဝ်ႉၼင် လွင်ႈလိင်ႈဢင်ႇၵႃႇဝႃႈ ၸိူဝ်းၼႆႉၵေႃႈတေမီးၶႃႈၼေႃႈ။ တေၵႆႉႁၼ်ဝႃႈ လွင်ႈသီၽိဝ် သီၽိဝ်ပဵၼ်သီၶၢဝ် သီတမ်ႁႃႉဝႃႈ ၸိူဝ်းၼႆႉၼႆၵေႃႈ တေၵႆႉၺႃးၶႃႈၼေႃႈ။ တေၵႆႉလႆႈႁၼ် လွင်ႈၸႅၵ်ႇယႅၵ်ႈၸႅၵ်ႇၽႄၸိူဝ်းၼႆႉ။ ဢေႃႈၶႃႈ ၸိူဝ်းၼႆႉၵေႃႈ တေပဵၼ်လွင်ႈႁၢင်ႈၽၢင် လွင်ႈၸႅၵ်ႇယႅၵ်ႈၸႅၵ်ႇၽႄၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းဝႃႈ လွင်ႈၸႅၵ်ႇယႅၵ်ႈၸႅၵ်ႇၽႄ ဢိင်ၼိူဝ်လွင်ႈပႅၵ်ႇပိူင်ယိင်းၸၢႆးၼႆႉ သမ်ႉမၼ်း ၽွၼ်းတုမ်ႉယွၼ်ႈမၼ်း မီးၸိူင်ႉႁိုဝ်ၼိူဝ်ၵူၼ်းႁဝ်းၼၼ်ႉၶႃႈၼႃႇၼေႃႈ။ ၵေႃႈ ၼႂ်းသုတ်းတႄႉၵေႃႈ ႁဝ်းၶႃႈမႃးတူၺ်းၶႃႈၼေႃႈ လွင်ႈၸႅၵ်ႇယႅၵ်ႈၸႅၵ်ႇၽႄ ဢိင်ၼိူဝ်လွင်ႈပႅၵ်ႇပိူင်ယိင်းၸၢႆးၼႆႉ ဝႃႈမၼ်းမီးၽွၼ်းတုမ်ႉယွၼ်ႈသင်ၼႆတႄႉၵေႃႈ ၼိုင်ႈၵေႃႈတေပဵၼ် လွင်ႈပၢႆးယူႇလီ လွင်ႈပၢႆးၸႂ်ၶႃႈၼေႃႈ။ ဢၼ်ၼႆႉၼႆႉ ႁဝ်းၶႃႈဢိင်ဢဝ်ၵႃႈတီႈၶေႃႈမုၼ်း ဢၼ်တီႈၽူႈၶူၼ်ႉၶႂႃႉၶဝ်လႆႈၶူၼ်ႉၶႂႃႉသေ ယဝ်ႉၵေႃႈ လႆႈမႃးပိုၼ်ၽႄႈဝႆႉပၼ်ၼိူဝ်တီႈသိုဝ်ႇ ၸိုဝ်ႈဝႃႈ Medical News Today ၼႆႉၶႃႈၼေႃႈ။ ဢၼ်ၼႆႉၼႆႉတႄႉၵေႃႈ ၶဝ်လႆႈလၢတ်ႈဝႃႈ ၵမ်ႈၼမ်ၶႃႈၼေႃႈ ၵူၼ်းဢၼ်တီႈ ၺႃး လွင်ႈၸႅၵ်ႇယႅၵ်ႈၸႅၵ်ႇၽႄ ဢိင်ၼိူဝ်လွင်ႈပႅၵ်ႇပိူင်ယိင်းၸၢႆးၼႆႉသေ ယဝ်ႉၵေႃႈ တေပဵၼ်သင်လႃႇၼႆၵေႃႈ ၼိုင်ႈၵေႃႈတေပဵၼ် တၢင်းပဵၼ်ပၢႆးယူႇလီပၢႆးၸႂ်ၶႃႈၼေႃႈ။ ၵမ်ႈၼမ်ၼႆႉ တေၸၢင်ႈႁၼ်လႆႈဝႃႈ ၼၢင်းယိင်းၶႃႈၼေႃႈ၊ ၼၢင်းယိင်းၼႆႉၼႆႉ တေၸၢင်ႈထူပ်းၺႃး လွင်ႈၽွၼ်းတုမ်ႉယွၼ်ႈပၢႆးၸႂ်လႄႈ မီးလွင်ႈၶီၸႂ်ဝူၼ်ႉၼမ်၊ မီးလွင်ႈမႆႈၸႂ်ၼႅင်ႇၸႂ်ၶႃႈၼေႃႈ၊ မီးလွင်ႈၽိတ်းပိူင် လွင်ႈၵၢၼ်ၵိၼ်ၵၢၼ်ယမ်ႉႁႃႉဝႃႈ ၸိူဝ်းၼႆႉၶႃႈၼေႃႈ၊ ၼမ်သေၽူႈၸၢႆးၶႃႈၼႃႇ။ ပေႃးၶႃႈမႃးတူၺ်းၼႆ ၼၢင်းယိင်းၼႆႉ တေပဵၼ်ၼမ်သေၽူႈၸၢႆး။ ၵူၺ်းၶႃႈတႄႉၵေႃႈ ၽူႈၸၢႆးသမ်ႉၼႆႉ တေမီးတၢင်း ၶႃႈႁႅမ်တူဝ်တၢႆၼႆႉၼႆႉ ၼမ်သေၽူႈယိင်း။ ၽူႈယိင်းသမ်ႉ တေမီး 1.5% ၵူၺ်းၼၼ်ႉၶႃႈၼႃႇၼေႃႈ၊ တွၼ်ႈတႃႇတေၶႃႈႁႅမ်တူဝ်တၢႆၼႆႉၼႆႉၶႃႈၼေႃႈ၊ တေမီးၸိူင်ႉၼင်ႇၼၼ်။ ၽူႈလူင်ႉလႅၼ်ႇၶဝ်တႄႉၵေႃႈ ယုမ်ႇယမ်ဝႃႈ ပဵၼ်လွင်ႈဢၼ် ၵဵဝ်ႇလူၺ်ႈလွင်ႈၵၢၼ်တင်းလွင်ႈၸႅၵ်ႇယႅၵ်ႈၸႅၵ်ႇၽႄၼႆႉၼႆႉၶႃႈၼေႃႈ။ လွင်ႈၸႅၵ်ႇယႅၵ်ႈၸႅၵ်ႇၽႄ ဢိင်ၼိူဝ်လွင်ႈပႅၵ်ႇပိူင်ယိင်းၸၢႆးၼႆႉၵေႃႈၼႆႉ မၼ်းၵဵဝ်ႇၶွင်ႈၵၼ်တင်းလွင်ႈၶိူဝ်းၵူၼ်း ၸၼ်ႉထၢၼ်ႈ တီႈၵိူဝ်းယမ် ၸႂ်ႈၵႂႃႇၸိူဝ်းၼၼ်ႉၶႃႈၼေႃႈ။ လွင်ႈၼႆႉၼႆႉၵေႃႈ ႁဵတ်းႁႂ်ႈလွင်ႈၸႅၵ်ႇယႅၵ်ႈၸႅၵ်ႇၽႄ မီးလွင်ႈ သုၵ်ႉယုင်ႈၼမ်တိူဝ်းၶိုၼ်ႈမႃးသေၵေႃႈ သူၼ်းသၢၼ်လေႃးလႄးၵၼ်ဝႆႉၼၼ်ႉၶႃႈၼေႃႈ၊ သူၼ်းသၢၼ်လေႃးလႄးၵၼ်ဝႆႉ။ မၢင်ပွၵ်ႈမႃးၵေႃႈ ဢိင်ၼိူဝ်တီႈ ႁဝ်းၶႃႈပဵၼ်ၶိူဝ်းၵူၼ်းၸိူင်ႉၼင်ႇၼႆ ႁဝ်းၶႃႈထုၵ်ႇၺႃးတူင်ႇဝူင်းႁဝ်းၶႃႈ ဝႃႈလႄႈသင်ႁႃႉဝႃႈၸိူဝ်းၼႆႉၼႆႉၵေႃႈ တေႁဵတ်းႁႂ်ႈႁဝ်းၶႃႈ ဝူၼ်ႉၼမ် ဝူၼ်ႉၵႂၢင်ႈသေၵေႃႈ ဝူၼ်ႉတိူၵ်ႈပႅတ်ႈၸိူဝ်းၼႆႉၵေႃႈ တေမီးၶႃႈၼေႃႈ။ ဝူၼ်ႉတိူၵ်ႈ ထိုင်တီႈၵႂႃႇ ၵႂႃႇၶႃႈတူဝ်တၢႆဝႃႈၸိူဝ်းၼႆႉၵေႃႈ တေမီးၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ၽူႈၶူၼ်ႉၶႂႃႉၶဝ်ၵေႃႈ လႆႈမႃး သပ်းလႅင်းၼႄ လႆႈမႃးၼႄဝႃႈ ဢေႃႈ ပေႃးပဵၼ် လွင်ႈၸိူဝ်းၼႆႉၶိုၼ်ႈမႃးၼႆတႄႉၵေႃႈ တိူၵ်ႈတိူၵ်ႈမၼ်းတႄႉၵေႃႈ ထိုင်တီႈႁဝ်းၶႃႈ ၵူၼ်းႁဝ်းၶႃႈ ၶႃႈႁႅမ်တူဝ်တၢႆလႆႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပေႃးၶႃႈမႃးတူၺ်း လွၵ်းလၢႆးတွၼ်ႈတႃႇတီႈႁဝ်းၶႃႈတေၵိုတ်းယိုတ်းလွင်ႈၸႅၵ်ႇယႅၵ်ႈၸႅၵ်ႇၽႄ ၸိူဝ်းၼႆႉလႆႈသမ်ႉ မီးၸိူင်ႉႁိုဝ်ၽွင်ႈၼႆတႄႉၵေႃႈ ၼိုင်ႈၵေႃႈ ႁႂ်ႈလႆႈၶဝ်ႈထိုင်ပၢႆးပိင်ႇၺႃႇဢၼ်တီႈၽဵင်ႇပဵင်းၵၼ်ၶႃႈၼေႃႈ။ ယဝ်ႉၵေႃႈ ပူၵ်းပွင် ၽိူမ်ႉထႅမ်ပၼ်ၼမ်ႉၵတ်ႉၼၢင်းယိင်း တီႈႁဵတ်းၵၢၼ် ဝႃႈၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ႁႄႉၵင်ႈပၼ်ႁႂ်ႈလႆႈသုၼ်ႇၽၢႆႇပၢႆးယူႇလီ လွင်ႈသိုပ်ႇၸိူဝ်ႉသၢႆၽၼ်းၶႃႈၼေႃႈ။ သႂ်ႇႁႅင်းပၼ်တႃႇလႆႈလွင်ႈႁႄႉၵင်ႈၵဵဝ်ႇလူၺ်ႈလွင်ႈမၢႆမီႈၶႃႈၼေႃႈ။ ၵမ်ႉထႅမ်ပၼ်တႃႇယူတ်းယႃတီႈလီၼႆၶႃႈၼေႃႈ။ ၵမ်ႉထႅမ်ပၼ်ႁႂ်ႈမီးလွင်ႈဢွင်ႇမၢၼ် တႃႇပဵၼ်တူဝ်တႅၼ်း ၽၢႆႇၵၢၼ်မိူင်းၼႆၶႃႈၼေႃႈ။ ၵမ်းလိုၼ်းသုတ်းတႄႉၵေႃႈ ႁႂ်ႈႁဝ်းၶႃႈဝႆႉလွင်ႈလမ်ႇလွင်ႈၼိူဝ်ၵူၼ်းဢၼ်တီႈ ထုၵ်ႇၺႃးတၢင်းယၢပ်ႇၽိုတ်ႇ တုၵ်ႉယၢၵ်ႈၵိၼ်းၸႂ် ဢွၼ်တၢင်းပိူၼ်ႈသုတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၶေႃႈမုၼ်း ဝၼ်းမိူဝ်ႈၼႆႉ ဢၼ်တီႈၶႃႈႁဝ်းၶႃႈလႆႈမႃး ၶႂ်ႈမႃးဢုပ်ႇဢူဝ်းလႅၵ်ႈလၢႆႈပၼ် ၽူႈထွမ်ႇငိၼ်းႁဝ်းၶႃႈၵႂႃႇ ၼႂ်းႁူဝ်ၶေႃႈ ပွတ်ႉၶႅတ်ႉ ဝၼ်းမိူဝ်ႈၼႆႉၶႃႈၼေႃႈ။ ၵေႃႈသင်ၸိူင်ႉဝႃႈ မီးတီႈၽိတ်းတီႈပိူင်ႈၸိူင်ႉႁိုဝ် ဢမ်ႇၼၼ်ၵေႃႈ ၽူႈထွမ်ႇငိၼ်းႁဝ်းၶႃႈ ၶႂ်ႈမႃး တူဝ်ႈတွပ်ႇဢုပ်ႇဢူဝ်းၵၼ်ၼႆတႄႉၵေႃႈ ၽူႈထွမ်ႇငိၼ်းႁဝ်းၶႃႈ ၸၢင်ႈၶွမ်ႇမႅၼ်ႉၵၼ်မႃးလႆႈ ၼႂ်းပလႅတ်ႉၾွမ်ႇလၢႆလၢႆ ဢၼ်တီႈႁဝ်းၶႃႈ ၽူတ်ႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇ ပွတ်ႉၶႅတ်ႉ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေယွၼ်းၵိုတ်းတိုဝ်ႉၵႂႃႇၵႃႈၼႆႉယဝ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ။